သၢဝ်လဝ်းလဝ်း မႃးပွႆႇၼူမ်းပွႆႇၶႃၼႄၼႆႉ ၵူၼ်းၸၢႆးၵေႃႈ လႆႈတဵမ်လႆႈၸႂ်ၼႆၵႂႃႇ။ ႁဝ်းပဵၼ်ၵူၼ်းၵူၺ်းလူး ၼႆၼႆႉ။ ၵူၺ်းၵႃႈ ႁဝ်းမႃးတူၺ်းတူၺ်း ၵူၼ်းသွင်ၵေႃႉ ဝႃႈၶဝ်မီးလွင်ႈပႅၵ်ႇပိူင်ႈၵၼ်ၸိူင်ႉႁိုဝ်။ ၵူၼ်းၵေႃႉၼိုင်ႈၼႆႉၼႆႉ ႁဝ်းလႆႈလဵၼ်ႈၵေႃႉမၼ်း ႁဝ်းလႆႈထူပ်းလႆႈမိုတ်ႈ လႆႈႁဵတ်းၵၢၼ်ၸွမ်း ၼမ်မႃးၵေႃႈၼႆႉ ႁဝ်းၼႆႉမီးၸႂ်ဢၼ်ၼပ်ႉထိုဝ်တေႃႇမၼ်းမႃး၊ ႁဝ်းၼႆႉမီးတၢင်းႁၼ်ဢၼ်ဝႃႈ မၼ်းၼႆႉပဵၼ်ၵူၼ်းတူဝ်ယၢင်ႇလီ ၼႆႉ၊ မၼ်းၼႆႉပဵၼ်ဢၼ်ႁဝ်းၶႂ်ႈပဵၼ်မိူဝ်းၼႃႈ ပဵၼ်တူဝ်ယၢင်ႇလီတွၼ်ႈတႃႇႁဝ်းၼႆႉၼႃႇၼေႃႈ။ ထႅင်ႈၵူၼ်းထႅင်ႈၵေႃႉသမ်ႉၼႆႉ ႁဝ်းဢမ်ႇမီးၸႂ်ၸိူင်ႉၼၼ်တေႃႇမၼ်းၼႃႇ၊ ႁၼ်ဝႃႈမၼ်းၼႆႉပဵၼ်ၵူၼ်းဢၼ်ႁဝ်းၼပ်ႉထိုဝ်ၵေႃႉၼိုင်ႈၼၼ်ႉၼႃႇၼေႃႈ၊ ဢမ်ႇၸႂ်ႈပဵၼ်တူဝ်ယၢင်ႇလီတွၼ်ႈတႃႇႁဝ်းၵေႃႉၼိုင်ႈၼႆႉ။ ၵူၼ်းသွင်ၵေႃႉၼႆႉၼႆႉ ၶဝ်မီးဢီႈသင် ဢၼ်ႁဵတ်းႁႂ်ႈၶဝ်ပႅၵ်ႇပိူင်ႈၵၼ်ၼၼ်ႉ ဢၼ်ၼႆႉၼႆႉ ႁဝ်းတေဝႃႈ ၽိင်ႈတိုဝ်းၵမ်ၼႆၼၼ်ႉၼႃႇၼေႃႈ။ ၽိင်ႈတိုဝ်းၵမ်ဢၼ်ဝႃႈၼၼ်ႉၼႆႉၵေႃႈ ပဵၼ်တၢင်းသၢင်ႈဢၼ်ႁဝ်းယုမ်ႇယမ်ဝႃႈ ႁဝ်းတေဢမ်ႇဢၢၼ်းႁဵတ်း လႄႈ ၼၼ်ႉၵေႃႈ ႁဝ်းတေႁဵတ်းၼၼ်ႉၼႃႇၼေႃႈ။ ၽိင်ႈတိုဝ်းၵမ်ဢၼ်ဝႃႈၼၼ်ႉ ပဵၼ်ၸိူင်ႉၼင်ႇၼႆ။ ပေႃးႁဝ်းမႃးၼိူင်းတူၺ်းၵူၼ်းႁဝ်းၵူႈၵေႃႉၼႆႉ ၵူၼ်းၵူႈၵေႃႉၼႆႉ လၢတ်ႈသိုဝ်ႈသိုဝ်ႈ ႁဝ်းမီးၸႂ်လမ်ႇမၢၵ်ႈၵူႈၵေႃႉ၊ ႁဝ်းၶႂ်ႈမီးငိုၼ်း ႁဝ်းၶႂ်ႈပဵၼ်သထေးၵူႈၵေႃႉ။ ၵူၺ်းၵႃႈဝႃႈ ၵူၼ်းမၢင်ၸိူဝ်းၼႆႉ ၶဝ်မီးၽိင်ႈတိုဝ်းၵမ်ဢၼ်ဝႃႈ ၸႂ်ယဝ်ႉၵေႃႈၶႂ်ႈမီးငိုၼ်း၊ ၵူၺ်းၵႃႈဝႃႈ တႃႇႁဵတ်းႁႂ်ႈပိူၼ်ႈၼၼ်ႉၼႆႉ ၼမ်ႉတႃတူၵ်းယွႆႉ၊ တႃႇႁဵတ်းႁႂ်ႈၽဝၸၢတ်ႈပၢၼ်ပိူၼ်ႈၼၼ်ႉ ယၢပ်ႇဢေႃႈၵေႃႈ ၵဝ်တေလႆႈမႃးမီးငိုၼ်းဢၼ်ဝႃႈၼၼ်ႉၼႆႉ တၢင်းႁဵတ်းၸိူင်ႉၼၼ် ၵဝ်တေဢမ်ႇဢၢၼ်းႁဵတ်းၼႆ။ ၵူၼ်းမၢင်ၸိူဝ်းၼႆႉ ၶဝ်မီးၽိင်ႈယၢမ်ႈၸိူင်ႉၼင်ႇၼႆ။ ဢၼ်ၼႆႉႁဵတ်းႁႂ်ႈ ၵူၼ်းၵေႃႉၼၼ်ႉၼၼ်ႉ ပႅၵ်ႇပိူင်ႈၵၼ်တင်းၵူၼ်းတၢင်ႇၵေႃႉ။ ဢၼ်ၼႆႉႁဵတ်းႁႂ်ႈၵူၼ်းၵေႃႉၼႆႉၼႆႉ မီးလႆႈလွင်ႈၼပ်ႉထိုဝ် ၵူၼ်းတၢင်ႇၵေႃႉဢၼ်ဝႃႈၼၼ်ႉၼႆႉ ပဵၼ်ဢၼ်ၼႆႉ ၽိင်ႈတိုဝ်းၵမ်ဢၼ်ဝႃႈၼၼ်ႉၼေႃႈ။ မိူၼ်ၼင်ႇၼၼ်ၼေႃႈ၊ မိူၼ်ၼင်ႇၵူၼ်းၸၢႆးႁဝ်းၵေႃႈ ၵူၼ်းၸၢႆးၵူၼ်းယိင်းမႃးၵေႃႈၼေႃႈ ႁဝ်းမီးၸႂ်တၼ်ႇႁႃႇၵူႈၵေႃႉၼႆႉ။ ၵူၺ်းၵႃႈဝႃႈ မိူၼ်ၼင်ႇၵူၼ်းၸၢႆးႁဝ်းၵေႃႈၼႆႉ ပေႃးႁၼ်ၵူၼ်းယိင်းၼိုင်ႈၵေႃႉၼႆႉ တေဝႃႈႁိုဝ် ႁဝ်းမီးၸႂ်တၼ်ႇႁႃႇတေႃႇဝႃႈသင်ဝႃႈ ၸိူဝ်းၼႆႉၼႆႉ မၼ်းတေမီး။ ၵူၺ်းၵႃႈဝႃႈ ၶိုၼ်းမႃးဝူၼ်ႉထႅင်ႈ လွင်ႈၵူၼ်းၽၢႆႇၼိုင်ႈၵေႃႈၼႆႉ မၼ်းၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း ဢမ်ႇၵိုင်ႇလီႁၼ်ၵူၼ်းၵေႃႉၼၼ်ႉၼၼ်ႉ ႁၼ်ဝႃႈမၼ်းပဵၼ်တၢင်းလဵၼ်ႈ ႁၼ်ဝႃႈမၼ်းပဵၼ်ၶွင်လဵၼ်ႈ ၼႆၸႃႉ ႁဝ်းၵေႃႈလူဝ်ႇလႆႈႁၼ်ဝႃႈပဵၼ်ၵူၼ်းၼႆႉ မီးလွင်ႈၼပ်ႉထိုဝ်ႁူဝ်မၢၵ်ႇပဵင်းတေႃႇၵၼ်ၼႆႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ႁဝ်းမီးၽိင်ႈတိုဝ်းၵမ်ဢၼ်ဝႃႈ ၵိုင်ႇလီလႆႈၼပ်ႉထိုဝ်တေႃႇၵၼ် ဢမ်ႇၵိုင်ႇလီႁၼ်ဝႃႈမၼ်းပဵၼ်ၶူဝ်းၶွင်ၼႆၼေႃႈ ၼႆၸႃႉ။ ထႅင်ႈဢၼ်ၵေႃႈၼႆႉ မီးၸႂ်ႁၢင်ႈဝူၺ်ႇယူႇတင်းဝၼ်းတင်းဝၼ်းၼႆႉ တေႁႂ်ႈႁဵတ်းႁႂ်ႈၸဝ်ႈၵဝ်ႇၽႅဝ်တီႈလႂ်ၼႆၵေႃႈ ၼႆၸႃႉ ၸွင်ႇႁဵတ်းႁႂ်ႈၸဝ်ႈၵဝ်ႇၶိုၼ်ႈယႂ်ႇမႂ်ႇသုင်မႃးၼႆ ၸိူဝ်းၼႆႉၼႆႉ လွင်ႈၵၢၼ်တႅပ်းတတ်းၸိူဝ်းၼႆႉ ၽိင်ႈယၢမ်ႈတၢင်းၵမ်ၸိူဝ်းၼႆႉၼႆႉ ႁဝ်းတေဝႃႈပဵၼ်ၽိင်ႈတိုဝ်းၵမ်ၼႆႉ ဢၼ်ၼႆႉ ႁဵတ်းႁႂ်ႈႁဝ်းၼႆႉ ပႅၵ်ႇပိူင်ႈတင်းပိူၼ်ႈ ႁဵတ်းႁႂ်ႈလႆႈလွင်ႈၼပ်ႉထိုဝ်ပိူၼ်ႈ လႄႈ ၵူၼ်းမၢင်ၸိူဝ်းသမ်ႉ ဢမ်ႇလႆႈလွင်ႈၼပ်ႉထိုဝ်ပိူၼ်ႈ ဢၼ်ဝႃႈၼၼ်ႉၵၼ်ၼေႃႈ။ ထႅင်ႈဢၼ်ၵေႃႈၼႆႉ ပေႃးပဵၼ်ၵူၼ်းၸၢႆးၵေႃႈ သၢဝ်ၵေႃႉၼၼ်ႉလဝ်း သၢဝ်ၵေႃႉၼႆႉလဝ်းၼႆႉ ၵေႃႉလႂ်ၵေႃႈႁဝ်းၶႂ်ႈၵဝ်း ၵေႃႉလႂ်ၵေႃႈႁဝ်းၶႂ်ႈ တေဝႃႈႁိုဝ် ႁဝ်းၶႂ်ႈလႆႈ ၼႆၼၼ်ႉၼႃႇၼေႃႈ။ ၵူၺ်းၵႃႈ ႁဝ်းသမ်ႉမီးၵေႃႉႁၵ်ႉဝႃႈ ၼႆၸႃႉ ႁဝ်းလိူၵ်ႈၵေႃႉႁၵ်ႉလီလီ မိူဝ်ႈလိူၵ်ႈၵေႃႉႁၵ်ႉၵေႃႈ ႁဝ်းလိူၵ်ႈလီလီ ႁဝ်းဝူၼ်ႉဝႃႈ ႁဝ်းတေမီးတၢင်းယၢပ်ႇသင်မႃးၵေႃႈယဝ်ႉ ႁဝ်းတေတေႃႇသူႈၸွမ်းၵၼ် တိုၵ်ႉတီႈဝႃႈ ဢမ်ႇပဵၼ်လႆႈမႃးတႄႉတႄႉဝႆႉၵွၼ်ႇၼႆ ၸဝ်ႈၵဝ်ႇတေလၢတ်ႈၵၼ်ၼေႃႈ ၸဝ်ႈၵဝ်ႇလၢတ်ႈၸႅင်ႈၸႅင်ႈၵၼ်ၼေႃႈ ဢမ်ႇၸႂ်ႈဝႃႈၵူတ်ႉတေႃႇၵၼ်ၼႃႇၼေႃႈ။ မိူၼ်ဢၼ်ႁဝ်းဢမ်ႇလႆႈၸႂ်ၵေႃႉႁၵ်ႉႁဝ်း ႁဝ်းဢမ်ႇလႆႈၸႂ်သၢဝ်ႁဝ်း ၵႂႃႇၵဝ်းမၢဝ်ႇတၢင်ႇၵေႃႉ လႄႈ မိူဝ်ႈတင်းတိုၵ်ႉပဵၼ်ၸူႉၸူဝ်းၵၼ် မိူဝ်ႈတင်းတိုၵ်ႉပဵၼ်ၵေႃႉႁၵ်ႉၵၼ်တင်းႁဝ်းၼႆႉ ႁဝ်းဢမ်ႇလႆႈၸႂ်ၼၼ်ႉၼေႃႈၼႆ ႁဝ်းၵေႃႈယႃႇပေႁဵတ်းၵွၼ်ႇၼေႃႈ ၸႃႉ ပေႃးဝႃႈပဵၼ်ၸိူင်ႉၼၼ်ၵူၺ်းၵွၼ်ႇၼႆ ဢၼ်ႁဝ်းဢမ်ႇလႆႈၸႂ်ၼၼ်ႉ ပိူၼ်ႈၵေႃႈတေဢမ်ႇလႆႈၸႂ် ဢၼ်ဝႃႈၼၼ်ႉၼႆႉ ပေႃးမီးတၢင်းဝူၼ်ႉၸိူင်ႉၼၼ် ပေႃးမီးၸႂ်ပွင်ႇၸႂ်တေႃႇၵူၼ်းတၢင်ႇၵေႃႉၸိူင်ႉၼင်ႇၼၼ်ၵူၺ်းၵွၼ်ႇ ၸင်ႇပဵၼ်ၵူႈဢၼ်မီးတၢင်းသိူဝ်း ၵူႈဢၼ်မီးလွင်ႈၶိုၼ်ႈယႂ်ႇမႂ်ႇသုင်ၼၼ်ႉၼေႃႈ။ ပေႃးပဵၼ်ၼႃႈႁိူၼ်းၵေႃႈ ၸင်ႇပဵၼ်ၼႃႈႁိူၼ်းမူၼ်းၼၼ်ႉၼႃႇၼေႃႈ။ မီးၶေႃႈထၢမ်တေႃႇၼၢင်းယိင်းတႆးႁဝ်းတင်းလၢႆၵၼ်ၼေႃႈ။ ၸွင်ႇသူၶႂ်ႈလႆႈၵူၼ်းၸၢႆးဢၼ်ႁၼ်သူဝႃႈပဵၼ်ၶွင်လဵၼ်ႈၵူၺ်း ဢမ်ႇႁၼ်သူဝႃႈမီးၵႃႈၶၼ်သင် ၵဝ်းတၢင်းပုၼ်ႉ ၵဝ်းတၢင်းၼႆႉၼၼ်ႉၼႃႇၼေႃႈ။ ၸွင်ႇသူၸဝ်ႈၶႂ်ႈလႆႈၵူၼ်းၸၢႆးၸိူင်ႉၼင်ႇၼၼ် ယဝ်ႉၸွင်ႇၶႂ်ႈလႆႈၵူၼ်းၸၢႆးဢၼ်ဢမ်ႇမီးယိူင်းဢၢၼ်းၸူဝ်ႈပၢၼ်ဢီႈသင် ယူႇၸရိူဝ်ႈၸရႃႇၼၼ်ႉ ဢမ်ႇသၢင်ႈလွင်ႈၶိုၼ်ႈယႂ်ႇမႂ်ႇသုင်ၸူဝ်ႈပၢၼ်သင်ၼၼ်ႉၼႆႉ ၸွင်ႇသူၸဝ်ႈၶႂ်ႈလႆႈ ၸွင်ႇသူၸဝ်ႈၶႂ်ႈလႆႈၵူၼ်းၸၢႆးၸိူင်ႉၼၼ်မႃးပဵၼ်ဢူႈလုၵ်ႈဢွၼ်ႇသူမိူဝ်းၼႃႈၼႆဝႃႈ။ ၵမ်းၼႆႉသမ်ႉႁဝ်းထၢမ်ထိုင်ၵူၼ်းၸၢႆးတႆးႁဝ်းၶဝ်တင်းလၢႆၵၼ်ၼေႃႈ။ ၸွင်ႇၶႂ်ႈလႆႈၼၢင်းယိင်းၵေႃႉဢၼ် မီးသင်ၵေႃႈယဝ်ႉ တႂ်ႈသိၼ်ႈတႂ်ႈသိူဝ်ႈၼၼ်ႉ ဢဝ်မႃးၼႄပိူၼ်ႈမူတ်းမူတ်း၊ ၶႂ်ႈပဵၼ်တၢင်းဝူၼ်ႉႁိုဝ်ၵေႃႈယဝ်ႉ ၶႂ်ႈပဵၼ်တူဝ်ၶိင်းႁိုဝ်ၵေႃႈယဝ်ႉၼႆႉ ဢဝ်မႃးၼႄပိူၼ်ႈမူတ်းမူတ်းၼၼ်ႉၼႆႉ ၸွင်ႇသူၸဝ်ႈၶႂ်ႈလႆႈ။ ၸွင်ႇသူၸဝ်ႈၶႂ်ႈလႆႈၵူၼ်းယိင်းၵေႃႉဢၼ်ဢမ်ႇထိင်းသရေႇၼႃႈတႃသင် မီးသင်ၵေႃႈဢဝ်ၼႄပိူၼ်ႈမူတ်းမူတ်းၼၼ်ႉၼႆႉ ၸွင်ႇသူၸဝ်ႈၶႂ်ႈလႆႈၼႆၵေႃႈ ၸွင်ႇသူၸဝ်ႈၶႂ်ႈဢဝ်ၵူၼ်းယိင်းၸိူင်ႉၼင်ႇၼၼ် မႃးပဵၼ်မေးသူမိူဝ်းၼႃႈ။ ၸွင်ႇသူၸဝ်ႈၶႂ်ႈလႆႈၵူၼ်းယိင်းၸိူင်ႉၼၼ် မႃးပဵၼ်မႄႈလုၵ်ႈဢွၼ်ႇသူမိူဝ်းၼႃႈၼႆၵေႃႈ မိူၼ်ၵၼ်ၼေႃႈ။ လွင်ႈဢၼ်ဝႃႈ ႁဝ်းလႄႈတင်းၵေႃႉႁၵ်ႉႁဝ်း ႁဝ်းလႄႈတင်းမေးႁဝ်း ႁဝ်းလႄႈတင်းၽူဝ်ႁဝ်း ႁဵတ်းႁိုဝ်ယူႇ ႁဵတ်းႁိုဝ်ၵိၼ်ၸွမ်းၵၼ် ႁဵတ်းႁိုဝ်ႁၵ်ႉၵၼ် ႁဵတ်းႁိုဝ်ၼွၼ်းၸွမ်းၵၼ် ၸိူဝ်းၼႆႉၼႆႉ မၼ်းပဵၼ်ၵၢၼ်ဢၼ်ႁဝ်းဢမ်ႇၵိုင်ႇလီလႆႈမႃးလၢတ်ႈ ၼႂ်းၵႄႈၵၢင်ၵူၼ်းတင်းၼမ်။ လႄႈ ႁဝ်းဢမ်ႇၵိုင်ႇလီဢဝ်တေႃႉမႃးလၢတ်ႈၼိူဝ်ဢွၼ်ႇလၢႆး ႁႂ်ႈၵူႈၵေႃႉပေႃးလႆႈႁူႉၸွမ်း။ ဢၼ်ၼႆႉ ႁဝ်းလူဝ်ႇပွင်ႇၸႂ်ဝႃႈ ဢၼ်လႂ်ၼႆႉပဵၼ်လွင်ႈႁဝ်းသွင်ၵေႃႉဝႆႉ၊ ဢၼ်လႂ်ၼႆႉသမ်ႉလၢတ်ႈၼႄပိူၼ်ႈလႆႈ ဢၼ်ဝႃႈၼၼ်ႉၼႆႉ ႁဝ်းလူဝ်ႇမေႃၸႅၵ်ႇၵၼ်ၼေႃႈ။ ပေႃးဢမ်ႇမေႃၸႅၵ်ႇၸိူင်ႉၼႆၼႆႉ ႁဝ်းၸၢင်ႈလၢတ်ႈလူင်းၵႂႃႇၵူႈမဵဝ်းမဵဝ်းၼၼ်ႉၼႃႇၼေႃႈ။ ဢၼ်ၼႆႉၼႆႉ မၼ်းၸၢင်ႈတုမ်ႉတိူဝ်ႉသရေႇၼႃႈတႃႁဝ်းသေဢမ်ႇၵႃးၼႆႉ မိူဝ်းၼႃႈမႃးၵွၼ်ႇၼႆႉ တႃႇႁႂ်ႈလုၵ်ႈလၢင်းႁဝ်းလၵ်းလႅမ်သႅမ်ၵႃႈ မီးလွင်ႈယဵၼ်ႇငႄႈ ဢၼ်ဝႃႈၼၼ်ႉၼႆႉ ၽႂ်တေသွၼ်ၶဝ်ဢႃႈ ၼႆဝႃႈၸႃႉ။ ပေႃးၸိူင်ႉၼၼ်ၼႆ တီႈၼႆႈႁဝ်းလူဝ်ႇမႃးပွင်ႇၸႂ်ဝႃႈ ဢၼ်လႂ်ၼႆႉပဵၼ်လွင်ႈၼႂ်းၼႃႈႁိူၼ်း၊ ဢၼ်လႂ်ၼႆႉပဵၼ်လွင်ႈၼႂ်းၵႄႈႁဝ်းသွင်ၵေႃႉဝႆႉ ၵိုင်ႇလီလႆႈႁူႉ ၸိူဝ်းၼႆႉၵၼ်ၼေႃႈ။ ႁဝ်းလူဝ်ႇမေႃၸႅၵ်ႇၵၼ်ၼေႃႈ။ ပေႃးဢမ်ႇမေႃၸႅၵ်ႇၸိူဝ်းၼႆႉၼႆ ႁဝ်းၵေႃႈပဵၼ်ၵူၼ်းၵေႃႉဢၼ်ဢမ်ႇမီးတၢင်းႁူႉသင်ဝႆႉဢႃႈၼေႃႈ။ ပေႃးၸိူင်ႉၼႆ တၢင်းႁူႉၼႆႉပဵၼ်ဢီႈသင်ၼႆၵႂႃႇ၊ တၢင်းႁူႉပိင်ႇၺႃႇဢၼ်ဝႃႈၼၼ်ႉၼႆႉ ပဵၼ်ၵၢၼ်ဢၼ်ၸတ်းၸႅၵ်ႇလႆႈဝႃႈ ဢၼ်လႂ်ၼႆႉၽိတ်း ဢၼ်လႂ်ၼႆႉထုၵ်ႇ ဢၼ်လႂ်ၼႆႉၵိုင်ႇႁဵတ်း ဢၼ်လႂ်ၼႆႉဢမ်ႇၵိုင်ႇႁဵတ်း ဢၼ်လႂ်ၼႆႉၵိုင်ႇလၢတ်ႈ ဢၼ်လႂ်ၼႆႉဢမ်ႇၵိုင်ႇလၢတ်ႈ ၸိူဝ်းၼႆႉၵၼ်ၼေႃႈ။ ပဵၼ်ၵၢၼ်ၸတ်းၸႅၵ်ႇၸိူဝ်းၼႆႉ။ သူၶႂ်ႈၵႂႃႇၶိုၼ်ႈႁဵၼ်းသုင်ၵႃႈႁိုဝ်ၵေႃႈယဝ်ႉ မီးၶူးလွၼ်ႉပၢႆးႁိုဝ် ၶူးၵွၼ်းပၢႆးမႃးႁိုဝ်ၵေႃႈယဝ်ႉၼႆ သင်ၸိူဝ်ႉဝႃႈ သူဢမ်ႇမေႃၸႅၵ်ႇ ဢၼ်လႂ်ထုၵ်ႇ ဢၼ်လႂ်ဢမ်ႇထုၵ်ႇၼၼ်ႉၵူၺ်းၼႆ သူဢမ်ႇပဵၼ်ၵူၼ်းမီးတၢင်းႁူႉလႆႈ၊ သူဢမ်ႇပဵၼ်ၵူၼ်းၵေႃႉဢၼ်မီးပိင်ႇၺႃႇလႆႈၵၼ်ၼေႃႈ။ ဢၼ်ၼႆႉတႄႉၵေႃႈ ၶဝ်ႈမႃးၶႆႈၼႄပီႈၼွင်ႉၶဝ်ၸိူင်ႉၼင်ႇၼႆၵၼ်ၼေႃႈ။ သင်ၸိူဝ်ႉဝႃႈ ၼႂ်းလုင်းမဵၼ်ႉလၢတ်ႈမႃးၼႆႉၼႆ ဢမ်ႇမႅၼ်ႈၸႂ်ၸဝ်ႈၵဝ်ႇ မီးတၢင်းတုမ်ႉတိူဝ်ႉတေႃႇၸဝ်ႈၵဝ်ႇၼႆၵေႃႈၼႆ လုၵ်ႉတီႈၼႆႈၵေႃႈ လုင်းမဵၼ်ႉၼွမ်းၽိတ်းဢုပ်ႇဝႃႈၼေႃႈ။ ၵူၺ်းၵႃႈ ၶႂ်ႈပီႈၼွင်ႉၶဝ်ႁၼ်ဝႃႈ ဢၼ်ၼႆႉၼႆႉ ပဵၼ်ပီႈဢၢႆႈ ပဵၼ်ၼွင်ႉၸၢႆးၸဝ်ႈၵဝ်ႇ မႃးၶႆႈၼႄတၢင်းဝူၼ်ႉ ဢၼ်မၼ်းဢမ်ႇၶႂ်ႈႁႂ်ႈ ၵူၼ်းယိင်းၵူၼ်းၸၢႆးတႆးႁဝ်းၶဝ်ပဵၼ်ၼၼ်ႉၼႆ ႁႂ်ႈပွင်ႇၸႂ်ၸိူင်ႉၼင်ႇၼႆၵၼ်ၼေႃႈ။ မိူဝ်ႈၼႆႉတႄႉၵေႃႈ ႁဝ်းတေသုတ်းယဝ်ႉၵၼ်ၼႆႁႄ ထႅင်ႈဝၼ်းႁဝ်းၵွႆႈၶိုၼ်းၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။